မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသၢမ်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၼႆႉၶႃႈ ၾၢင်ႁၢင်ႈ ဢၼ်ပီႈၼွင်ႉၶႃႈ လႆႈႁၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်တီႈဝၢၼ်ႈၼိုင်ႈ ဢၼ်မီးဝႆႉယူႇတီႈဝဵင်းလိူဝ်ႇ မၼ်းတလေးၶႃႈၼေႃႈ။ ဝႃႈႁႄႉ ၽႅၼ်ႇလိၼ်ဝႆယဝ်ႉၼႆ ၼင်လိၼ်ၼႆႉၵေႃႈ တႅၵ်ႇငႃႈၵႂႃႇ ၸိူင်ႉၼင်ႇတီႈႁၼ်ၼႆႉယဝ်ႉၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းငဝ်းလၢႆး တၢင်းပွတ်းတွၼ်ႈတီႈဝဵင်းလႃႈသဵဝ်ႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉတႄႉၵေႃႈ ငိၼ်းဝႃႈ ၽႅၼ်ႇလိၼ်ဝႆထႅင်ႈ တီႈဝဵင်းလိူဝ်ႇ မၼ်းတလေး ၼႆၼၼ်ႉၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ တေလႆႈဝႃႈ ပဵၼ်ပိူင်ပဵၼ်လၢၵ်ႇလၢႆး ဝၢႆးလင်သေ ၽႅၼ်ႇလိၼ်ဝႆၶႃႈၼေႃႈ ႁဵတ်းႁႂ်ႈပိုၼ်ႉလိၼ်ၼႆႉ မၼ်းတႅၵ်ႇငၢၵ်ႈလူင်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈထီႉ 4 ပီ 2025 ၼႆႉၶႃႈ ယူႇတီႈၽဵတ်ႉ ဝေႃးၾေႃးရမ်ႇ ၼႆၼေႃႈ ၵေႃႈလႆႈဢွၵ်ႇမႃးတႅမ်ႈတၢင်ႇၼႄ လွင်ႈတၢင်းပိူင်ပဵၼ် တီႈမူႇဝၢၼ်ႈဝၢၼ်ႈၼိုင်ႈ ဢၼ်မီးဝႆႉယူႇတီႈၼႂ်းတိူင်းဝဵင်းလိူဝ်ႇ မၼ်းတလေးၶႃႈၼေႃႈ ဝႃႈ လိၼ်မိူင်းၼႆႉ မၼ်းတႅၵ်ႇ မၼ်းငၢၵ်ႈ ႁဵတ်းၸိူင်ႉၼႆႁႅဝ်ၵေႃႈ ႁဵတ်းႁႂ်ႈတုမ်ႉယွၼ်ႈ လွင်ႈၵၢၼ်ယူႇသဝ်းၵိၼ်သၢင်ႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈ ဝႃႈၸိူင်ႉၼႆ။ တီႈမူႇဝၢၼ်ႈ ဢၼ်ပဵၼ်ပိူင်ပဵၼ်ၸိူင်ႉၼႆၼႆႉ တင်းမူတ်းတေမီးယူႇ 36 ႁိူၼ်းၶႃႈ။ ၵူၼ်းဝၢၼ်ႈတႄႉၵေႃႈ ဢမ်ႇလႆႈႁပ်ႉမၢတ်ႇၸဵပ်းၼေႃႈ၊ ၵူၼ်းလူႉသဵင်ႈသၢႆၸႂ်ၵေႃႈ ဢမ်ႇမီး။ မိူဝ်ႈၽွင်းတီႈၽႅၼ်ႇလိၼ်ဝႆႁၢဝ်ႈႁႅင်း မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ၼၼ်ႉ မၼ်းပဵၼ်ၶၢဝ်းဝၢႆးဝၼ်းၼေႃႈ၊ တီႈၼၼ်ႈသမ်ႉ မၼ်းႁွၼ်ႉမႆႈၼၼ်ႉၼႆလႄႈ ၵူၼ်းဝၢၼ်ႈၶဝ်ၵေႃႈ ဢမ်ႇယူႇတီႈႁိူၼ်းၼေႃႈ၊ ဢွၼ်ၵၼ်ၵႂႃႇႁဵတ်းၵၢၼ်ႁဵတ်းငၢၼ်း ႁင်းၽႂ်ႁင်းမၼ်း။ မၢင်ၵေႃႉၵေႃႈ သမ်ႉယူႇဝႆႉတီႈၼွၵ်ႈႁိူၼ်း ယူႇတႂ်ႈတူၼ်ႈမႆႉ ဝႃႈသင်ဝႃႈၸိူဝ်းၼႆႉၼေႃႈ။ တီႈမူႇဝၢၼ်ႈၼႆႉတႄႉၵေႃႈ ႁိူၼ်းၵမ်ႈၼမ်ၶဝ် တေႁဵတ်းပဵၼ်ႁိူၼ်းတဵင်ႇတိၼ်သုင် ၵွပ်ႈပိူဝ်ႈ ပေႃးဝႃႈထိုင်မႃး ၶၢဝ်းႁိုဝ်ၶၢဝ်းၾူၼ် ၵူႈပီပီၼႆ ၼမ်ႉတေထူမ်ႈႁႅင်းၼႃႇ၊ ႁိူၼ်းမၢင်လင်ၼႆႉ ၼမ်ႉထူမ်ႈထိုင်ၸၼ်ႉထီႉၼိုင်ႈလူးၵွၼ်ႇ ႁဵတ်းၼႆၼေႃႈ။ ၵွပ်ႈၼၼ်လႄႈ ၶဝ်ၼႆႉၵေႃႈ ႁဵတ်းဝႆႉႁိူၼ်းတိၼ်သုင် ႁဵတ်းၼႆၼၼ်ႉၼႃႇၼႃႇ။ ၽိူဝ်ႇဝႃႈ ၽႅၼ်ႇလိၼ်ဝႆယဝ်ႉၵႂႃႇယဝ်ႉၼၼ်ႉၼႆၵေႃႈ ႁဵတ်းႁႂ်ႈလိၼ်မိူင်းၼႆႉ မၼ်းတႅၵ်ႇမၼ်းငၢၵ်ႈ ႁဵတ်းၸိူင်ႉၼႆႁေ ႁဵတ်းႁႂ်ႈၵူၼ်းဝၢၼ်ႈၶဝ် ႁူပ်ႉထူပ်းတၢင်းယၢပ်ႇၽိုတ်ႇ တႃႇတေၽုၵ်ႇၶဝ်ႈၽုၵ်ႇၼမ်ႉ မွၵ်ႇမၢၵ်ႇႁၢၵ်ႈႁူဝ်ၵိၼ် ဝႃႈၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈၶဝ်တီႈၼႆႈၵေႃႈ ၶဝ်တေၽုၵ်ႇမွၵ်ႇမၢၵ်ႇႁၢၵ်ႈႁူဝ် ၽၵ်းယိူဝ်ႈၼၢင်းၶဵဝ်ဝႃႈ သင်ဝႃႈၸိူင်ႉၼႆ ၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ်လၢတ်ႈဝႃႈ ပွၵ်ႈၼႆႉ တေလႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်း ဢၼ်ၽႅၼ်ႇလိၼ်ဝႆႁၢဝ်ႈႁႅင်းတႄႉတႄႉဝႃႈဝႃႈလႄႈ လႆႈၵိူတ်ႇၶိုၼ်ႈပိူင်ပဵၼ် ၸိူင်ႉၼင်ႇၼႆၼႆၼႆၶႃႈ။ ၵူၼ်းဝၢၼ်ႈၶဝ်တင်း 36 ႁိူၼ်းၼေႃႈ ဢမ်ႇႁူႉဝႃႈ တေလႆႈၵႂႃႇယွၼ်းတၢင်းၸွႆႈထႅမ်ၽႂ်တီႈလႂ်ၼႆသေလႄႈ ၵေႃႈလႆႈၶိုၼ်းဢွၼ်ၵၼ်မႄးၶိုၼ်းသဵၼ်ႈတၢင်းသၢႆတၢင်း မႄးၶိုၼ်းႁိူၼ်းယေးၽႂ်မၼ်း ႁႅဝ်ၵေႃႈ ႁဵတ်းတၢင်းၵိၼ်တၢင်းယမ်ႉၼႆႉ ၸႅၵ်ႇမႅင်ႇၵၼ်ၵိၼ်ၶိုၼ်းၼႂ်းမူႇဝၢၼ်ႈ ႁဵတ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း ဢွၵ်ႇဝႆႉၶႃႈၼေႃႈ။ တူၺ်းၶႅပ်းႁၢင်ႈယဝ်ႉၵေႃႈ ဢလူဝ်ႇဝႆႉၼေႃႈ ပီႈၼွင်ႉၶႃႈၼေႃႈ ပဵၼ်လိၼ်မိူင်းၼႆႉ မၼ်းတႅၵ်ႇမၼ်းငၢၵ်ႈလူင်းဝႆႉ ႁဵတ်းၼႆဢေႃႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈၼေႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈတီႈဝဵင်းလႃႈသဵဝ်ႈ ဝႃႈၸိူင်ႉၼႆၶႃႈ။ တီႈဝဵင်းလႃႈသဵဝ်ႈၼၼ်ႉၼႆႉ မီးထဝ်ႈၸၢႆးၵေႃႉၼိုင်ႈ ထုၵ်ႇၺႃးၸူၼ်ၶႃႈၼေႃႈ တီႈၼႂ်းႁိူၼ်း တီႈဝဵင်းလႃႈသဵဝ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 4 ပီ 2025 ၶၢဝ်းယၢမ်းၵၢင်ၶမ်ႈ 7 မူင်းၼၼ်ႉၶႃႈ ၸူၼ်ၶဝ်ႈႁိူၼ်း ဢူးမွင်ႇ ယူႇပွၵ်ႉ 9 ၼႃႈလိၼ်မၢႆ 1 သဵၼ်ႈတၢင်းၶိူဝ်းၼိၼ်း မၢႆ 10 ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉသေၵေႃႈ ၺႃး တေလႆႈဝႃႈ ၺႃးၽၼ်းၼေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ ဝႃႈၼင်ႇၼႆၶႃႈ။ ၵူၼ်းမိူင်းၶဝ်တႄႉၵေႃႈ လၢတ်ႈဝႃႈ ၸူၼ်ၶဝ်ၼၼ်ႉ ၶဝ်ႈၸူၼ်တီႈၼႂ်းႁိူၼ်း ၽွင်းၸဝ်ႈႁိူၼ်းတိုၵ်ႉမီးယူႇၵေႃႉလဵဝ်ၼၼ်ႉၶႃႈဢေႃႈ။ ႁဵတ်းၼၼ်ႁဵဝ်ၵေႃႈ ၶဝ်ၼႆႉၵေႃႈ ႁဵတ်းတီႈၵွၵ်းႁူဝ်ပေႃႈလုင်းလႄႈ မိုဝ်း ဝႃႈသင်ဝႃႈၸိူဝ်းၼႆႉ ၶူဝ်းၶွင်ၼႂ်းႁိူၼ်း ပႃးၵႂႃႇသင်တႄႉၵေႃႈ ဢမ်ႇလႆႈႁူႉ။ ဢူးမွင်ႇၼၼ်ႉၼႆႉ ဢမ်ႇပႆႇသဵင်ႈၵမ်းလဵဝ်ၶႃႈၼေႃႈ ၽွင်းမိူဝ်ႈၸုမ်းပရႁိတၶဝ် တိုၵ်ႉၸွႆႈဢၢင်ႈတေဢဝ်တူဝ်မၼ်းၵႂႃႇယူတ်းယႃတီႈႁူင်းယႃၼၼ်ႉၼႆ လိူတ်ႈမၼ်းၼႆႉၵေႃႈ ဢွၵ်ႇၼမ်ၼႃႇပူၼ်ႉတီႈသေၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇပႅတ်ႈဝႃႈၼႆ။ တူဝ်မၼ်းတႄႉၵေႃႈ ၸုမ်းပရႁိတၶဝ် လႆႈၵႂႃႇသူင်ႇဝႆႉတီႈသၢင်းၶႅင်ပႃႇႁဵဝ်ႈ ၶမ်ႈၼၼ်ႉယဝ်ႉ ဝႃႈၸိူင်ႉၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ် 8 မူင်းၼၼ်ႉၵေႃႈ ယိင်းသၢဝ်ၵေႃႉၼိုင်ႈ ၵႂႃႇသွၼ်လိၵ်ႈလုၵ်ႈဢွၼ်ႇမႃး ၽွင်းတိုၵ်ႉပႆမႃး ၸွမ်းတၢင်းတီႈႁိမ်းပႃႇပႅၵ်ႇ သဵၼ်ႈတၢင်းပႃႇရမီႇမၢႆ 207 ဝဵင်းလႃႈသဵဝ်ႈၼၼ်ႉၶႃႈ မီးၸူၼ်သွင်ၵေႃႉ မႃးၸူၼ်ၾူၼ်းမၼ်းၼၢင်းသေၵေႃႈ ၵူၺ်းဢမ်ႇၵႃးၶႃႈၼေႃႈ ဢၢင်ႈဢဝ် ဢၢင်ႈႁဵတ်းတီႈမၼ်းၼၢင်းထႅင်ႈလႄႈၼႆ မၼ်းၼႆႉၵေႃႈ လႆႈဢဝ်မိုဝ်းႁႄႉသေ ၸင်ႇၺႃးတီႈမိုဝ်းမၼ်း ႁဵတ်းၼၼ်ႁဵဝ်ၵေႃႈ လႆႈႁွင်ႉသႅၼ်ႇ ၵူၼ်းႁိမ်းႁွမ်းၼႆႉၵေႃႈ လႆႈဢွၼ်ၵၼ်ဢွၵ်ႇမႃးတူၺ်း ၸူၼ်သွင်ၵေႃႉၼၼ်ႉၵေႃႈ ၼႅတ်ႈၶီႇလူတ်ႉပၢႆႈပႅတ်ႈၵႂႃႇ ၽွင်းမၼ်းၼၢင်းတႄႉၵေႃႈ ၶဝ်ဢမ်ႇတၼ်းလႆႈဢဝ်ၵႂႃႇပႃးၼႆၶႃႈဢေႃႈ။ ၵူၼ်းမိူင်းလႃႈသဵဝ်ႈလၢတ်ႈဝႃႈ လွင်ႈၸူၼ် လွင်ႈၽူႈလၵ်ႉၵူၼ်းၸူၼ် လွင်ႈၵေႃႇၵၢၼ်ႁၢႆႉႁဵတ်းတီႈၵၼ်ၵေႃႈ လိူင်ႇၼမ်မႃးႁႅင်း ပေႃးတေၵႂႃႇတၢင်းလႂ်မႃးတၢင်းလႂ်ၵေႃႈ ႁႂ်ႈလႆႈၾၢင်ႉသတိၵၼ်ၼမ်ၼမ်ၼေႃႈ။ တေၵႂႃႇတိူင်ႇတီႈလႂ်ၵေႃႈ ဢမ်ႇမီးၽႂ်လႆႈဢဝ်ပုၼ်ႈၽွၼ်း လူလွမ်တူၺ်းထိုင်ပၼ်ၵူၼ်းမိူင်း ၵွပ်ႈပိူဝ်ႈၼႆလႄႈ ႁႂ်ႈလႆႈသတိၵၼ် ၼၵ်းၼၵ်းၼႃၼႃၼႆၶႃႈ။ ဢၼ်ၼႆႉပဵၼ်ငဝ်းလၢႆးတီႈဝဵင်းလႃႈသဵဝ်ႈၶႃႈၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း မိူဝ်ႈဝႃးၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆထႅင်ႈ တီႈဝဵင်းလိူဝ်ႇ မၼ်းတလေးၼႆၶႃႈၼေႃႈ။ ၽႅၼ်ႇလိၼ်ဝႆထႅင်ႈ တီႈဝဵင်းလိူဝ်ႇ ဢဝ်ဝဵင်းလိူဝ်ႇပဵၼ်သုၼ်ၵၢင်သေၵေႃႈ တၢင်းႁႅင်းမၼ်းၼႆႉ ဝႆၵႂႃႇ 4.4 ၶႃႈ လႆႈဝႃႈပဵၼ်ၸၼ်ႉမၢႆ 2။ ၵူၼ်းမိူင်းဢွၼ်ၵၼ်တူၵ်းၸႂ်ၵူဝ်ႁႄ လႅၼ်ႈဢွၵ်ႇမႃးယူႇၼိူဝ်တၢင်းၼႆၶႃႈ။ တေလႆႈဝႃႈ သုၼ်ၵၢင်မၼ်းမီးတီႈဝဵင်းလိူဝ်ႇ မၼ်းတလေးၼၼ်ႉၼႃႇၼေႃႈ။ မိူဝ်ႈၶမ်ႈဝႃးၼႆႉ ၵမ်းလဵဝ်ၼေႃႈ ဝၼ်းထီႉ 27 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၶမ်ႈ 10 မူင်းပၢႆ 25 မိၼိတ်ႉၼၼ်ႉ ၽႅၼ်ႇလိၼ်ဝႆတီႈဝဵင်းလိူဝ်ႇ တိူင်းတႃႈလိူဝ်ႇသေၵေႃႈ ႁႅင်းမၼ်းၼႆႉ 4.4 ၶႃႈ လိုၵ်ႉလူင်းၵႂႃႇတႂ်ႈလိၼ် 10 ၵီႇလူဝ်ႇမီႇတႃႇ ၸိူဝ်းၼႆႉ။ လႆႈႁူႉဝႃႈၶမ်ႈဝႃးၼၼ်ႉ လႆႈႁူႉဝႃႈၶမ်ႈၼၼ်ႉၶႃႈၼေႃႈ သၼ်ႇတီႈဝဵင်းပၢင်ႇဢူး ဝဵင်းလိူဝ်ႇလႄႈ ၸႄႈၵႅင်းသေ ၵူၼ်းမိူင်းလႆႈတူၵ်းၸႂ် ၵမ်ႈၽွင်ႈၵေႃႈ လႅၼ်ႈဢွၵ်ႇယူႇ ၼိူဝ်သဵၼ်ႈတၢင်းၸိူဝ်းၼႆႉ။ ၵူၼ်းမိူင်းတီႈဝဵင်းလိူဝ်ႇၵေႃႉၼိုင်ႈၵေႃႈ လၢတ်ႈဝႃႈ တိုၵ်ႉဝူၼ်ႉဝႃႈ မိူဝ်ႈၽုၵ်ႈၼႆႉ ၽႅၼ်ႇလိၼ်ဝႆၼႂ်းမိူင်းႁူမ်ႈတုမ် ဢၼ်ယၢမ်ႈႁႅင်းၼၼ်ႉ တေမီး 1 လိူၼ်ယဝ်ႉလူးၼႆၼႆၼေႃႈ။ ၽႅၼ်ႇလိၼ်ဝႆသႂ်ႇသွင်ၵမ်း ၶမ်ႈၼၼ်ႉတႄႉၵေႃႈ ၼွၼ်းၼိူဝ်တၢင်းၵူၺ်းယဝ်ႉၼႆၶႃႈ ၶမ်ႈဝႃးၼၼ်ႉၼႃႇၼေႃႈ။ မိူဝ်ႈၼၼ်ႉၼင်ႇၵဝ်ႇၶႃႈ တီႈဝဵင်းပၢင်ႇဢူးလႄႈ ၸႄႈၵႅင်းၼႆႉၵေႃႈ ၽႅၼ်ႇလိၼ်ဝႆ ၵၢင်ၶမ်ႈ ၶမ်ႈဝႃးၼႆႉမိူၼ်ၵၼ် 10 မူင်းပၢႆ 25 မိၼိတ်ႉၼႆဢေႃႈ။ တင်ႈတႄႇဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၽႅၼ်ႇလိၼ်ဝႆ တၢင်းႁႅင်းမီး 7.7 သေၵေႃႈ ဝႆႁၢဝ်ႈႁႅင်းဝႆႉလႄႈ မီးၵူၼ်းလူႉသဵင်ႈသၢႆၸႂ် ၵူၼ်းႁၢႆဝႆႉၶႃႈ။ ယဝ်ႉၵေႃႈ မၼ်းဝႆၸွမ်းထႅင်ႈ တင်းၼမ်တင်းလၢႆၶႃႈၼေႃႈ ဢၼ်ပဵၼ် aftershock ၼႆၼၼ်ႉၶႃႈဢေႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 ၼေႃႈ ပီႈၼွင်ႉၶႃႈ ၵေႃႈတေလႆႈဝႃႈ ၶွပ်ႈတဵမ် 1 လိူၼ်တဵမ်တဵမ်ယဝ်ႉၶႃႈၼေႃႈ ဢၼ်လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်လူင်ဝႆႁၢဝ်ႈႁႅင်း တီႈၼႂ်းမိူင်းႁူမ်ႈတုမ် မျၢၼ်ႇမႃႇ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင် ပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။